ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တွင်ႈဢဝ်သၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ ၸဵမ်လိူၵ်ႈတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႇ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႇ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇၽၢႆႇၵႂၢင်ႈ တၢင်းမၢၵ်ႈမီးပဵၼ်ၸီႉၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇၸႃႇႁူင်မုၼ်ၵုင်ႇတဵၼ်း တီႈပႃးထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႂ်ႈ ၸင်ႇလႆႈမီးၸူႉၵိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝၢၼ်။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈ ၸရေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇ ပိၵ်ႉမွၵ်ႇ လၢတ်ႈဢွၵ်ႇ ႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇ ၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸၢင်ႈ လွင်ႈတၢင်း ၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်း လွင်ႈတဵၼ်း ၽုင်ၸွမ်း တင်းႁိူၼ်းၶမ်း။ ပေႃးဝႃႈ တႃႇယဝ်ႉသေၶႃႈ ၵႃႈပဵၼ် သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႈၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်း သႂ်ႇယူႇၼႃႈ ယူႇၼႃႈ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ် ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် တၶႃႈႁဝ်း ၸႂ်လႄႈ ႁၢၼ်သႅၼ်ၽေးလွႆးတိင်ႇ သၢႆယိင်းလႆႈသဝ်းမူၼ်ႈမၼ်ႈ ၵူၼ်းၼႃႇၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈသုၼ်လႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅမ်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်ႇၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸႃႉလႄႈပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ၸၢင်ႈပဵၼ်ၸၢင်ႈဝႃႈ လႆႈၼႃႈၺႃးၵမ်သၢင်ႇတေႃႇ ၸၢင်ႈၶမ်းဢမ်ႇၽၢၼ် ၸၢင်ႈသၢၼ်ဢမ်ႇမီး ၸၢင်ႈဢုပ်ႇသမ်ႉပဵၼ်ၸွမ်း ၸၢင်ႈၼွမ်းသမ်ႉလႆႈတႄႉ ၸၢင်ႈယွၼ်းၸၢင်ႈလႆႈ ၸၢင်ႈၶႆႈၸၢင်ႈပွင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႇၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး 10 ထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ တီႈဢဝ်ငဝ်းတေႃႇထိုင်ပၢႆသေၵမ်းၶႃႈ။ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် တၢင်းတိၵ်ႉတွၵ်ႉပႃး တီႈပီႈၼွင်ႉဢမျႃး လႆႈလူလႆႈတူၺ်း လႆႈၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢမ်း လိုၼ်းသုတ်း ၼွင်ႉပၢႆႈဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်ၼႆ ၽူႈမၼ်းၶိၼ်ၸႂ် ယူႇငဝ်ၵေႃႉလဵဝ် မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်းပၼ် မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၸွမ်း မီးတၢင်းလွင်ႈသင် ႁၵ်ႉၵေႃႈဢဝ်ဢမ်ႇလႆႈ ၶၢဝ်းယၢမ်းႁၵ်ႉလႆႈဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇတူဝ်သုတ်းပၢၼ်။ ႁူဝ်ၸႂ်မႃးပီႈၸၢႆး ႁၵ်ႉၼၢင်းၵေႃႉလဵဝ် ဢၼ်ဝႆႉတဵမ်ယၢမ်း လိုၼ်းသုတ်း ၼွင်ႉပၢႆႈဢွၵ်ႇဝႄႈတၢင်း ဝႆႉၸၢႆးၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်ၼႆ ၽူႈမၼ်းၶိၼ်ၸႂ် ယူႇငဝ်ၵေႃႉလဵဝ် ပွၵ်ႈမိူဝ်း ပီႈဝၢင်းၶႂၢင်ပၼ်။ မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၶိုၼ်း ၶိုၼ်းတၢင်းမႆႈၸႂ် ႁၵ်ႉၵေႃႈဢဝ်ဢမ်ႇလႆႈ။ ၶၢဝ်းယၢမ်းႁၵ်ႉၼႆႉ ဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇၸူဝ်ႈသူးပၢၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမဵတ်ႉယဝ်ႉၶႃႈ ၵူမ်ႈၵွမ်ႈၼွမ်းဝႆႈၶႃႈ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈတေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ။ တၢင်းတိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 1980 မိူၼ်ၼင်ႇၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၵူႈၸဝ်ႈၵူႈပႃး ပီႈယိူၼ်ႉလႆႈယူႇၶႃႈ။ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ တဵင်ႈငဝ်းၶဝ်ႈၼႃႇလီႇ ၵွင်မူင်းယၢမ်းမႃး ႁူပ်ႉထူပ်းၺႃးမိူဝ်ႈၼႆႉ ၼင်ႇတီႈလႆႈတုၵ်းယွၼ်းၵၼ်မႃး လၢႆဝူင်ႈလၢႆဝၼ်းၼေႃႈ ၶႂ်ႈထွမ်ႇၵႂၢမ်းယုၵ်ႉယွင်ႈၵုင်ႇတဵၼ်း သထေးယူႇႁိူၼ်းၶမ်း မေႃပေႃႈၸေးလေး လွင်ႈမုၼ်တူၼ်ၸႂ်ပၼ်ဢဝ်ၶႃႈ ပဵၼ်ၼမ်ႉၵႂၢမ်းၸၢႆးမူႇလိင်ႇ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းတႆးပၢၼ်ၵဝ်ႇ လၢႆးႁႆႈၵွင်မွင်းတႆးပႃး ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းၺႃးမိူဝ်ႈၼႆႉၵေႃႈ ပဵၼ်ဝၼ်းၶူးၵူၼ်းဝူၼ်ႉထိုင် ၵုင်ႇၵူၼ်းမုၼ်ငဝ်း ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇလီသြႃႇမျၢတ်ႈၶႃႈ တီႈၸဝ်ႈႁဝ်းၶႃႈ ပဵၼ်တီႈၵူမ်ႈၵွမ်ႈၼွမ်းဝႆႈ တီႈၸဝ်ႈႁဝ်းၶႃႈ ပဵၼ်ပုၵ်ႉၵလပုၵ်ႉၶူၼ်း တီႈမီးတၢင်းဢယေးယႂ်ႇ တေႃႇတၢင်းၶူးၵူၼ်းဝူၼ်ႉ ဝူၼ်ႉလီႁဵတ်းလီလၢတ်ႈလီ ႁဵတ်းဢၢင်ႈသၢင်ႈပွင်ဝႆႉ တေႃႇၵူၼ်းၼႂ်းမိူင်းၶူင်းၵၢင်ၶႃႈ။ ပဵၼ်ဝၼ်းၶွပ်ႈၶူပ်ႇ ဝၼ်းၵိူတ်ႇတေသၼ်ႇထေႇ ၵိူတ်ႇဢွၵ်ႇတွင်ႉမႄႈ ၶွင်ၶူးဝႃးၸဝ်ႈႁဝ်းၶႃႈ 148 ပီၶႃႈ။ ၵွပ်ႈပိူဝ်ႈဝႃႈ ၶူးဝႃးၸဝ်ႈႁဝ်းၶႃႈ သရီးသီဝိၸႆးၼႆႉၶႃႈ ၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈ ၶူးဝႃးၸဝ်ႈႁဝ်းၶႃႈ သရီးသီဝိၸႆးၶႃႈ ၸဝ်ႈႁဝ်းၶႃႈ လႆႈမႃးတေသၼ်ႇထေႇ ၵိူတ်ႇဢွၵ်ႇတွင်ႉမႄႈ ၺႃးဝၼ်းဢင်းၵႃႇ တီႈ 11 ၼႂ်းလိူၼ်မိထုၼႃႇယူၼ်ႇၶႃႈ။ ၼႂ်းၵႃႈပၢၼ်ၼၼ်ႉၵေႃႈ တေပဵၼ်ပုတ်ႉထသႃႇသၼႃႇ 2421 ၶႃႈ။ ၺႃးတၢင်းပီသိူဝ်ၼႆၶႃႈ။ ၵူၺ်းၼႃႇဝႃႈ ၼႂ်းသိုၵ်းပိုၼ်းမွင်ပပ်ႉပိူၼ်ႈၵေႃႈ တေပဵၼ်ပီသႃႇသၼႃႇ 2420 ၵူၺ်းၼႃႇဝႃႈ ၵမ်ႈၼမ်ၼမ် တေပဵၼ် 2421 ၼႂ်းၵၢၼ်တႅမ်ႈဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၺႃးပီသိူဝ်ၼႆလႄႈ ၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈ ၼႂ်းၽွင်းယၢမ်းၼၼ်ႉ ဢၼ်ၼႆႉ တႃႇဝုၼ်ပုၼ်ႈၽွၼ်း တီႈလႆႈတႅမ်ႈဝႆႉ ပဵၼ်သိုၵ်းပိုၼ်း ၼႂ်းတၢင်း ဢႃႇၼႃႇၶွင်လႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးဢႃႇၼႃႇၶွင်လိူၼ် လိူၼ်မႂ်ႇလိူၼ်လွင်ႈၵေႃႈ ပေႃးလိူၼ်ၶွင်ပီႈၼွင်ႉၵူၼ်းယူၼ်း ပီႈၼွင်ႉၵူၼ်းမိူင်းၵေႃႈ တေပဵၼ်လိူၼ်ၵဝ်ႈပိူၼ်ႈၶႃႈ။ တေပဵၼ်လိူၼ်ၵဝ်ႈ မႂ်ႇၶိုၼ်ႈ 11 ၶမ်ႈပိူၼ်ႈ ယဝ်ႉၵေႃႈ တေပဵၼ်လိူၼ်ပီႈၼွင်ႉတႆးၵေႃႈ တေပဵၼ်လိူၼ်ၸဵတ်းမႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ မိူၼ်ၼင်ႇပီၼႆႉ ဢဝ်တူၺ်းလူး ပဵၼ်လိူၼ်ၸဵတ်းလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ တူၺ်းဢဝ်ၶႃႈ။ ဝၼ်းၶွပ်ႈၶူပ်ႇ 148 ပီ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆးၶႃႈ။ ၶူးဝႃးၸဝ်ႈႁဝ်းၶႃႈ သရီးသီဝိၸႆးၶႃႈ လႆႈပဵၼ်လုၵ်ႈၶွင်ၼၢႆးၵႂၢႆးၶႃႈ။ ယဝ်ႉၵေႃႈ ၼၢႆးၵႂၢႆး ၽူႈတီႈပဵၼ်ပေႃႈၼႆႉ ပဵၼ်လုၵ်ႈၶွင်ၼၢႆးဢၢႆႈ ၼၢႆးဢၢႆႈၼၢင်းၼွႆႉၶႃႈ။ ၼၢင်းၼွႆႉၼႆႉ တီႈပဵၼ်မႄႈထဝ်ႈၶွင်ၶူးဝႃးသရီးသီဝိၸႆး ပဵၼ်လုၵ်ႈၶွင်မိုၼ်ႇၽၢပ်ႇ ၼႂ်းၵႃႈပၢၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တီႈပဵၼ်မႄႈၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၼၢင်းဢုသႃႇၼႆႉၶႃႈ ပဵၼ်လုၵ်ႈယိင်းၶွင်ပေႃႈၼၢၼ်ၸႆးယႃး ယူႇတီႈမိူင်းလီႉ လမ်းပုၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃႈ ပေႃႈတၢင်းမႄႈၶႃႈ ၼၢႆးၵႂၢႆး ပေႃႈလုင်းၵႂၢႆး မႄႈၼၢင်းဢုသႃႇၼႆႉၶႃႈ လႆႈမီးလုၵ်ႈၸွမ်းၵၼ် ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးမႃးၵေႃႈ မီးလုၵ်ႈၸွမ်းၵၼ်ယူႇႁႃႈၵေႃႉၶႃႈ။ မီးယူႇသၢမ်ၸၢႆးသွင်ယိင်း ၼႂ်းၵႃႈပၢၼ်ၼၼ်ႉ ပီႈဢၢႆႈလူင်ပိူၼ်ႈၵေႃႈ ပဵၼ်ၸၢႆးဢိၼ်းဝႆၶႃႈ။ ယဝ်ႉၵေႃႈ ၵိူတ်ႇမႃးၼႂ်းၵၢပ်ႈပၢၼ်ဢိင်ႇသၼ်ႇ ၼႂ်းၵၢပ်ႈပၢၼ်ၼၼ်ႉၶႃႈ။ ယဝ်ႉၵေႃႈ ၵေႃႉတီႈသွင်ၵေႃႈ ပဵၼ်ၼၢင်းဝူၼ်းၶႃႈ၊ ၵေႃႉတီႈသၢမ်ၵေႃႈ ပဵၼ်ၶူးဝႃးၸဝ်ႈႁဝ်းၶႃႈ ဢိၼ်းတႃႇၾိူၼ်း ၼႆၶႃႈ။ ပိူၼ်ႈႁွင်ႉဝႃႈ ဢၼ်ၼႆႉ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး။ ယဝ်ႉၵေႃႈ ၵေႃႉတီႈသၢမ် ၼွင်ႉယိင်းပိူၼ်ႈၵေႃႈ ၼၢင်းဝႅၼ်ႉ၊ ၵေႃႉတီႈသီႇၶႃႈ ၼၢင်းဝႅၼ်ႉ ၼွင်ႉယိင်းပိူၼ်ႈ။ ယဝ်ႉၵေႃႈ ၼွင်ႉလိုၼ်းၵေႃႈ ၸၢႆးထႃး ၼၢႆးထႃး ၼႂ်းၵၢပ်ႈပၢၼ်ၼၼ်ႉၶႃႈ။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၵိူတ်ႇမႃးၼႂ်းၵႄႈၵၢင်ဝၢၼ်ႈ။ ၼႂ်းဝၢၼ်ႈၼၼ်ႉ ပိူၼ်ႈမီးၵၢၼ်ဝၢၼ်ႈပၢင်းၼၼ်ႉ မီးမွၵ်ႈ 10 ႁိူၼ်းလင်ၶႃးၵူၺ်း၊ မီးမွၵ်ႈၵႃႈၼၼ်ႉၵူၺ်း။ တၢင်းယၢပ်ႇတၢင်းၽၢၼ် ၼႃႈၵၢၼ်တၢင်းႁႃၵိၼ်ႁႃယမ်ႉ လႆႈပဵၼ်တုၵ်ႉၵတႃႇ ပဵၼ်ၵူၼ်းၽၢၼ် ၼႂ်းၵၢပ်ႈပၢၼ်ၼၼ်ႉသေလႄႈ ၶူးဝႃးၸဝ်ႈႁဝ်းၶႃႈၵေႃႈ ဢေးလူးၶႃႈ ၽူႈတီႈပဵၼ်ပီႈဢၢႆႈလူင်ၵေႃႈ လႆႈမႃးလူႉႁၢႆတၢႆပႅတ်ႈ ၼႂ်းၽွင်းယၢမ်းဢယွႆႇပိူၼ်ႈ တိုၵ်ႉလႆႈ 18 ပီ ပီႈဢၢႆႈပိူၼ်ႈၼၼ်ႉၶႃႈ။ ပၢႆဢမ်ႇပေႃးထိုင်ၽွင်းယၢမ်းၼၼ်ႉမႃးထႅင်ႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢသၢၵ်ႈတိုၵ်ႉလႆႈ 16 ယၢင်ႈ 17 ပီၵေႃႈ ၽူႈတီႈပဵၼ်ပေႃႈၸဝ်ႈၵျေးၸူးၵေႃႈ လႆႈလူႉႁၢႆတၢႆပႅတ်ႈထႅင်ႈ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢလိူၵ်ႈဢလႄႇၵေႃႈ လႆႈမီးၸဝ်ႈသြႃႇၶႃႈ ၸိုဝ်ႈဝႃႈ ၸဝ်ႈသြႃႇၶတိယၶႃႈ။ မိူဝ်ႈၽွင်းယၢမ်းၶူးဝႃးၸဝ်ႈႁဝ်းၶႃႈ ဢယွႆႇလႆႈ 17 ပီၼၼ်ႉၼႆလႄႈ ၸဝ်ႈသြႃႇၶတိယ ၸဝ်ႈသြႃႇၶႃၶေႇၵေႃႈ လႆႈၵျွႃႉမႃး ၵျၢင်ႉမႃးၵမ် တီႈၵျွင်းဝၢၼ်ႈပၢင်း။ ၵၢပ်ႈပၢၼ်ၼၼ်ႉ ပဵၼ်ၵျွင်းႁၢမ်းယူႇၶႃႈ ၵျွင်းဝၢၼ်ႈပၢင်း မိူဝ်ႈၵၢပ်ႈပၢၼ်ၼၼ်ႉၼႆလႄႈ ၵမ်းလိုၼ်းသုတ်းမႃး ၽူႈတီႈပဵၼ်မႄႈ ၵေႃႉတီႈပဵၼ်မႄႈၼၢင်းဢုသႃႇၵေႃႈ လႆႈယိၼ်းၶၢဝ်ႇဝႃႈ မီးၸဝ်ႈသြႃႇ ပိူၼ်ႈတေမႃးၶဝ်ႈၵမ်ႇမထၢၼ်း မီးပိူၼ်ႈတေမႃးၽိုၼ်ၽႄႈပုတ်ႉထသႃႇသၼႃႇၼႆလႄႈ ၵေႃႈဢဝ်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆးၼႆၶႃႈၼေႃႈ ၸၢႆးဢိၼ်းၾိူၼ်း ၼႆၶႃႈ လိုဝ်ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ဢိၼ်းဝႆႉ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ ဢဝ်ၵႂႃႇဢၢပ်ႈပၼ်ၸဝ်ႈသြႃႇၶတိယ ၸဝ်ႈသြႃႇၶႃၶေႇ ႁႂ်ႈလႆႈပဵၼ်တပႄးတပၢၼ်းသေလႄႈ တေႃႇပေႃးလႆႈသင်ႇသွၼ်သုင်းမႃႉဢေႃးဝႃႇတ သွၼ်လိၵ်ႈသွၼ်လၢႆး တေႃႇၶူးဝႃးၸဝ်ႈႁဝ်းၶႃႈ လႆႈၵျၢင်ႉလီၵမ်လီ မေႃလိၵ်ႈမေႃလၢႆးသေလႄႈ ယူႇၵၢၼ်ယူႇၵျွင်းမႃး လႆႈၺၢပ်ႈပဵၼ် လႆႈၶၢမ်ႇပဵၼ်ၸဝ်ႈသၢင်ႇၶႃႈ။ လႆႈၶၢမ်ႇပဵၼ်ၸဝ်ႈသၢင်ႇယဝ်ႉၼႆၵေႃႈ ၵမ်းလိုၼ်းသုတ်းမႃး ယူႇမႃးတေႃႇပေႃးဢသၢၵ်ႈလႆႈ 21 ပီၶႃႈ ၼႂ်းပီသႃႇသၼႃႇ 2441 ၼၼ်ႉၶႃႈ ၸဝ်ႈသြႃႇၶတိယ ၸဝ်ႈသြႃႇၶႃၶေႇၵေႃႈ လႆႈဢဝ်ၶူးဝႃးၸဝ်ႈႁဝ်းၶႃႈ ၺၢပ်ႈပဵၼ်ၸဝ်ႈၸၢင်း။ ၵူၺ်းၼႃႇဝႃႈ ၼႂ်းၵၢၼ်ၺၢပ်ႈပဵၼ်ၸဝ်ႈၸၢင်းၼၼ်ႉ ၶူးဝႃးၸဝ်ႈႁဝ်းၶႃႈဝႃႈ ယႃႇပေႁဵတ်းပွႆးမူၼ်ႈပွႆးပျေႃႇ ယႃႇပေႁဵတ်းဢၼ်ၼႆႉၼမ်ၼႃႇၼႃႇ ယႃႇပေႁႅမ်သတ်း ယႃႇပေႁႅမ်ဝူဝ်းႁႅမ်ၵႂၢႆး လဵင်ႉၵၼ်ၼႂ်းပၢင်ပွႆး တႃႇတီႈတေၺၢပ်ႈၸၢင်းၼႃႇ။ ၶူးဝႃးၸဝ်ႈႁဝ်းၶႃႈ လႆႈယွၼ်းတၢင်းမဵတ်ႉတႃႇ တေႃႇၽူႈတီႈပဵၼ်ပေႃႈမႄႈ ၽူႈတီႈပဵၼ်တၵႃႇ ၼင်ႇၼႆ တၵႃႇၵေႃႈဢမ်ႇႁဵတ်းၶႃႈ ဢမ်ႇလႆႈႁႅမ် ဢမ်ႇလႆႈငႅၼ်း ၸိူဝ်းၸႃႉပဵၼ်သတ်းတိရိတ်ႉသၢၼ်ႇတင်းလၢႆ ၸႃႉၸိူဝ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁႂ်ႈၶူးဝႃးၸဝ်ႈႁဝ်းၶႃႈ လႆႈၺၢပ်ႈၸၢင်း လႆႈၶၢမ်ႇပဵၼ်ၸၢင်း မိူဝ်ႈဢယွႆႇၸဝ်ႈႁဝ်းၶႃႈ လႆႈ 21 ပီၼၼ်ႉၶႃႈ။ တေႃႇပေႃးၸဝ်ႈႁဝ်းၶႃႈၵေႃႈ လႆႈၵျွႃႉၵႂႃႇၶႃႈ။ မိူဝ်ႈၽွင်းယၢမ်းဢၼ်ၼၼ်ႉယဝ်ႉ ၸဝ်ႈသြႃႇၶတိယၵေႃႈ လႆႈႁၢႆလၢႆတူဝ်ၵႂႃႇပႅတ်ႈၼႆလႄႈ ၸဝ်ႈႁဝ်းဢဵၼ်းဢၢၼ်းတီႈတေၵႂႃႇၵျၢင်ႉလီၵမ်လီ ၵွပ်ႈပိူဝ်ႈၸဝ်ႈႁဝ်းၶႃႈ လႆႈမႃးသၢင်ႈၶူးဝႃးၸဝ်ႈႁဝ်းၶႃႈ လႆႈပဵၼ်ၸဝ်ႈလီၸဝ်ႈမျၢတ်ႈယဝ်ႉၼႆလႄႈ ၶူးဝႃးၸဝ်ႈႁဝ်းၶႃႈၵေႃႈ လႆႈၵႂႃႇၵျၢင်ႉၵမ် ၵဵဝ်ႇလူၺ်ႈလွင်ႈၵမ်မထၢၼ်းထႅင်ႈၶႃႈ။ ၸဝ်ႈႁဝ်းၶႃႈ လႆႈၵျွႃႉၵႂႃႇႁႃၶူးဝႃး ဢုပလ တီႈလွႆတႄး တီႈဝၢၼ်ႈထႃး တၢင်းလမ်းပုၼ်းၼႆႉ မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းလႆႈၵႂႃႇၵျၢင်ႉၵႂႃႇၵမ် ၵႂႃႇႁဵၼ်းႁူႉထႅင်ႈ ပဵၼ်ၼင်ႇၼႆၶႃႈ။ တေႃႇပေႃးႁႂ်ႈၸဝ်ႈႁဝ်းၶႃႈ လႆႈၵျွႃႉၵႂႃႇၵျွႃႉမႃး ဢမ်ႇဝႃႈတၢင်းလမ်းပုၼ်း ဢမ်ႇဝႃႈတၢင်းၵဵင်းမႆႇ ပဵၼ်ၼင်ႇၼႆၶႃႈ။ တေႃႇပေႃးႁဵတ်းႁႂ်ႈၸဝ်ႈႁဝ်းၶႃႈၼၼ်ႉ ၺႃးသေႉ ၺႃးၼေး ၺႃးယႃႉ ၺႃးတဝ်ႇ ၺႃးၵဝ်းမႃး တင်းၼမ်ၶႃႈ။ ယူႇသၢႆၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ဝၼ်းတီႈၸဝ်ႈႁဝ်းလႆႈလွၼ်ႇၵႂႃႇၵေႃႈ ၼႂ်းပီသႃႇသၼႃႇ 2481 ပီႈၼွင်ႉႁဝ်းၶႃႈ။ တႄႇမိူဝ်ႈၼၼ်ႉ တေႃႇပေႃးထိုင်မိူဝ်ႈၼႆႉ မိူဝ်ႈၸဝ်ႈႁဝ်းလွၼ်ႇၵႂႃႇ တေႃႇပေႃးထိုင်ဝၼ်းမိူဝ်ႈၼႆႉၵေႃႈ လႆႈ 88 ပီယဝ်ႉ။ ၸဝ်ႈႁဝ်းလွၼ်ႇၵႂႃႇ မိူဝ်ႈဢယွႆႇ ဢႃႇယုဢသၢၵ်ႈၸဝ်ႈႁဝ်းၶႃႈ လႆႈ 60 ပီ ပီႈၼွင်ႉႁဝ်းၶႃႈ။ ၼႂ်းပီသႃႇသၼႃႇ 2569 ဝႃႇၼႆႉ ပဵၼ်ဝၼ်းၶွပ်ႈၶူပ်ႇ ၶူးၶူၼ်းဝူၼ်ႉထိုင် ဝၼ်းတေသၼ်ထေႇ ၸႃႇတၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး 148 ပီၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၼႂ်းထႅင်ႈ 2 ပီတၢင်းၼႃႈ ပေႃးၵႂႃႇၶွပ်ႈၶူပ်ႇၼႂ်း 150 ပီ 150 ပီၼႆၵေႃႈ ပိူၼ်ႈတေယုၵ်ႉယွင်ႈၶူးဝႃးၸဝ်ႈႁဝ်းၶႃႈ ပဵၼ်ပုၵ်ႉၵလ ၽူႈမီးတၢင်းဢယေးယႂ်ႇ တေႃႇၵမ်ႇၽႃႇလေႃးၵ ဢမ်ႇၸႂ်ႈဝႃႈမိူင်းထႆးမဵဝ်းလဵဝ်ၶႃႈ။ ၼႂ်းၵမ်ႇၽႃႇလေႃးၵ ၵူႈတီႈၵူႈတၢင်း ပိူၼ်ႈၵေႃႈတေႁူႉၸၵ်းၵုင်ႇၵုၼ်းမုၼ်ငဝ်း ၶွင်ၶူးဝႃးၸဝ်ႈႁဝ်းၶႃႈ။ ပိူၼ်ႈတေယုၵ်ႉယွင်ႈပဵၼ်ပုၵ်ႉၵလ ၽူႈတီႈမီးပိင်ႇၺႃႇ တၢင်းႁူႉတၢင်းမေႃ ဝူၼ်ႉလီ ႁဵတ်းလီ လၢတ်ႈလီ ႁဵတ်းဢၢင်ႈသၢင်ႈပွင်ဝႆႉ တႃႇပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈမဝ်ႇၵႃး ၸဝ်ႈႁဝ်းၵျိူဝ်းၸႃး ႁဵတ်းဢၢင်ႈသၢင်ႈပွင်ဝႆႉ ႁႂ်ႈပဵၼ်တီႈၵူမ်ႈၵွမ်းၼွမ်းဝႆႈ ႁႂ်ႈပဵၼ်ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ် ၸိူဝ်ႉၶိူဝ်းၽႃႇသႃႇ သႃႇသၼႃႇလႂ် မႃးႁွတ်ႈၽႅဝ်ယဝ်ႉ တီႈၶူးဝႃးၸဝ်ႈႁဝ်းၶႃႈ ႁဵတ်းဢၢင်ႈသၢင်ႈပွင် ပဵၼ်တီႈၵူမ်ႈၵွမ်းၼွမ်းဝႆႈ ပဵၼ်တီႈႁဝ်းယူႇလူၺ်ႈၵၼ်လႆႈ။ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ယႃႇပေလိုမ်းၶႃႈၼႃႈ။ ၼႂ်းပီသႃႇသၼႃႇ 2571 ၼႆႉ ပိူၼ်ႈတေယုၵ်ႉယွင်ႈ ၶူးဝႃးၸဝ်ႈႁဝ်းၶႃႈ ၶိုၼ်ႈပဵၼ်ပုၵ်ႉၵလႃႉ ၵေႃႉတီႈမီးတၢင်းၶုၵ်းၶူၼ်ႉဝူၼ်ႉလီ ႁဵတ်းဢၢင်ႈသၢင်ႈပွင်ဝႆႉပၼ် ၵူၼ်းၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ၵုမ်ႈၶွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈလႄႈ ဢၼုမေႃးတၼႃႇသႃႇထုၸွမ်းၶႃႈ။ ၸိူဝ်းၸႃႉလႆႈၵႂႃႇႁူမ်ႈႁွမ်းပွင်ၼႂ်းပၢင်ပွႆး ၸိူဝ်းၸႃႉလႆႈၵႂႃႇ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 11 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၼ်ႉတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၼ်ႉတၢင်းတႂ်ႈ မၼ်းမူၺ်ႉလွင်ႈငိုၼ်းၶမ်း။ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ တေဢဝ်ငိုၼ်းၽၢၵ်ႇၼႂ်းပၢၼ်ငိုၼ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၵႃႈၵမ်ႇၽႃႇၽႃႇတၢႆဝႃႈ ၶီႈတူၵ်းၽင်ႁိုၵ်းၽင်ႁူၺ်ႈဝႃႈ ၽူႈမီးဢႃႇၼႃႇမီးလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်းမႃးငႃႈၵိၼ်လၢႆဝႃႈ ၸႃႉၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတေတွၼ်းၵႂႃႇၼႃႈ ပၢႆပေႃးႁူပ်ႉထူပ်းၺႃး ဝၼ်းၶွပ်ႈၶူပ်ႇ ဝၼ်းတေသၼ်ထေႇ ၶွင်ၶူးဝႃးၸဝ်ႈႁဝ်းၶႃႈထႅင်ႈ။ သုတ်းတွင်း တိုင်ႇဢဝ်ၵုင်ႇၵုၼ်းမုၼ်ငဝ်း ၶူးဝႃးၸဝ်ႈႁဝ်းၶႃႈ မျၢတ်ႈထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျၢတ်ႈ တီႈလႆႈၵဵဝ်ႇၸႃး ၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈၽိတ်ႈပၢင်းမူႇၵႃႇ မႃးၵူဝ်းၵႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေၵမ်းၶႃႈ။ ပၢႆပေႃးမိူဝ်ႈၼႆႉ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ၸိုဝ်ႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်း ၵဵၼ်ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ပဵၼ်ဝၼ်းႁူဝ်ဢွၵ်ႇပႃး တီႈႁဝ်းဢမ်ႇမီးတၢင်းပၢတ်ႈထၼႃႇ တီႈမႃးတီႉၵိၼ် ၺွပ်းၵိၼ်ဝႃႈ မႃးမၢပ်ႇမႂ်ႈၵိၼ်ယူႇတႃႇသေႇ ၵမ်းမႃးၶျႃႉယူႇၼႂ်းဝၢၼ်ႈတႃႇသေႇ ပိူၼ်ႈလိုပ်ႈလမ်းၵိၼ်ပႅတ်ႈ မိူဝ်ႈၼႆႉ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ယုၵ်ႉသိတ်ႉထိ ယုၵ်ႉယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၽုၵ်ႇသွမ်း ဢဝ်ၵိင်ႇဢဝ်ၵၢၼ် လႆႈလီမိူဝ်ႈၼႆႉဢေႃႈ။ မိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းဢၢင်ႈသၢင်ႈပွင် တေပေႉ တေမၢၵ်ႈမီးလီ ပဵၼ်ၵတ်းယဵၼ်တူဝ်းတွၼ်း လႆႈလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇ လႆႈတဵမ်ထပေႃးလူၼ်ႉၶႃႈဢေႃႈ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမႃးႁူဝ် ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ မိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉၼႃႇၶႃႈ။ ၶူဝ်းၵုၼ်ႇႁဝ်း တေလႆႈၶၢႆလီၵႂႃႇၼႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆးၸပ်းတဵၼ်းတႆႈ သုတ်းတွင်းတိူင်ႇဢဝ်ၶႃႈ။ ၼင်ႇသၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်း ၶႂ်ႈတွၼ်း ပုၼ်ႈၽွၼ်း တီႈဢမ်ႇၽိတ်းပိူင်ႈ ႁိူင်းၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်းၼႆႉ ၶေႃပိၺ်ႇၸ သီႇလႁႃႇပႃး တင်းၵဵဝ်ႇၸႃး ၼင်ႇႁဝ်းၶႃႈ တေႁဵတ်းမႃးႁႃလႆႈ ၼင်ႇႁိုဝ်တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ တေႁႂ်ႈၸွႆႈပီႈၼွင်ႉတႆး တေလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၼႂ်းပၢၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇၽႆးၸပ်းတဵၼ်းတႆႈ တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇ တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်း ဢဝ်ၶိူင်ႈပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႈၸေႃႇ တီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇ ၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းၶဝ် တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်းၶႃႈ ၵႂႃႇပုၵ်ႈၸေႃႇတီႈၸွမ်တွင်း တီႈမႂ်ႇၶႃႈၼႃႈ တီႈၵဝ်ႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တီႈသႅင်ႇၵႃႇၽီႇၵျွင်းၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ပုၵ်ႈၸေႃႇတီႈမႂ်ႇၵေႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ၵေႃႈတူၺ်းဢဝ်ၶႃႈၼေႃႈ။ ၼႃႈႁိူၼ်းၵေႃႈ ဢမ်ႇပဵၼ်ၼႃႈႁိူၼ်းၶႃႈ၊ လုၵ်ႈလၢင်းၵေႃႈ ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ်ၼႃႇ၊ ႁဵၼ်းလိၵ်ႈႁဵၼ်းလၢႆးၵေႃႈ ဢမ်ႇလႆႈႁဵၼ်း၊ ပိူၼ်ႈတၢၼ်ႇလီလႆႈၵိၼ် လိူင်ႇလူႇလိူင်ႇၼုင်ႈ လိူင်ႇတၢၼ်ႇလီလႆႈယူႇၵၢၼ်ႇယူႇၵျွင်းၵေႃႈ ဢမ်ႇလႆႈယူႇၵၢၼ်ႇယူႇၵျွင်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၽူႈယႂ်ႇၵူၼ်းလူင် ပေႃးႁဝ်းပၼ်တၢင်းဢယေးယႂ်ႇ လွင်ႈၶတ်းသီသုၵ်ႈသူၺ်ႇလၢင်ႉ လူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၵေႃႈ ႁဝ်းတေပဵၼ်ၽူႈယႂ်ႇၵူၼ်းလူင် မိူၼ်ၼင်ႇၸွင်ႈၽိူၵ်ႇထီးငမ်း မုင်းငမ်းပၼ်လုၵ်ႈလၢၼ် ႁႂ်ႈမီးတီႈပိုင်ႈဢိင်ဢႃးၵူဝ်းၶႃႈ။ လုၵ်ႈဢွၼ်ႇမွင်းပွၵ်ႈမၼ်းၵေႃႈ ဢမ်ႇႁတ်းလၢတ်ႈတေႃႇႁဝ်း၊ ဢီႈသင်ၵေႃႈဢဵၵ်းသႂ်ႇ ဢီႈသင်ၵေႃႈထိူတ်းသႂ်ႇ ဢီႈသင်ၵေႃႈလႃႇသႂ်ႇ မၼ်းပဵၼ်ပုၼ်ႈၽွၼ်းလီၶႃႈ။ မၼ်းပဵၼ်လုၵ်ႈမႃလုၵ်ႈမႅဝ်း ပိူၼ်ႈတင်းႁၵ်ႉလုၵ်ႈပိူၼ်ႈ လုၵ်ႈၵူၼ်းၵေႃႈ မိူၼ်ၼင်ႇၵၼ်။ ႁဝ်းမီးၵႃႇယ ဝၸီႇ မၼေႃးၵမ်ႇ ႁႂ်ႈႁဝ်းၶုၵ်းၶူၼ်ႉဝူၼ်ႉလႆႈတၢင်းတီႈလႄႈသေလႄႈ လၢတ်ႈတေႃႇလုၵ်ႈလၢင်းႁဝ်းလီလီ လင်ႇၵႃႇၵပျႃႇ ဝေႃးႁႃရ ၵႂၢမ်းလီၵႂၢမ်းၵျႃႉ ၵႂၢမ်းဢေႃႈၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းယဵၼ်ငႄႈၶိူဝ်းတႆးႁဝ်း ၵူၼ်း 10 ၵူၼ်းပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ပိူၼ်ႈလႄႉၵၼ်ဢုပ်ႇတေႃႇလုၵ်ႈတေႃႇလၢင်း ၽူဝ်မေးလႄႉၵၼ်ဢုပ်ႇတေႃႇၵၼ် ၼပ်ႉယမ်တေႃႇပေႃႈတေႃႇမႄႈ တေႃႇပေႃႈထဝ်ႈမႄႈထဝ်ႈ တေႃႇပူႇတေႃႇၼၢႆး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမုင်ႈပွၵ်ႉ သၼ်ယမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ ယွၼ်းလိုဝ်ႈၵႅပ်ႉၼိုင်ႈၶႃႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ၶႃႈ ၵူၺ်းၶႂ်ႈထၢမ်ၼႆႉ ၵမ်းၼႆႉ ဢၼ်ဝႃႈဝၼ်းသဝ်ၼႆႉ လိူၼ်ၼႃႈတၢင်းလိူၼ်ၼၼ်ႉၼႃႇ ပဵၼ်ယၢမ်းၽြႃးလူး။ လိူၼ်လၢၼ်ႁဝ်း မၼ်းပဵၼ်ဝၼ်းသဝ်ဢႃႈ။ မၼ်းတေႁႅင်းလႃႈ။ ဢေႃႈ မၼ်းဝႃႈမၼ်းတေသိုဝ်ႉလူတ်ႉၼႆ။ ပေႃးတေသိုဝ်ႉလူတ်ႉ ၵူၼ်းၸၼ်ႉၼႆႉ ဝၼ်းသဝ်သိုဝ်ႉ ဝၼ်းထီႉ 15 ၼႆႉ လႆႈပဵၼ်ထၢင်ႇလူး။ ဢေႃႈ ဢေႃႈ။ ယႃႇပေၸႂ်ႉသီၶဵဝ်လႄႈပိူၵ်ႇမၢၵ်ႇ ယႃႇပေၸႂ်ႉသီၶဵဝ်လႄႈပိူၵ်ႇမၢၵ်ႇၸွၵ်းၼႃႈ။ ဢေႃႈၶႃႈ သီၶၢဝ်ၵေႃႈလႆႈၼေႃႈ။ လႆႈ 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 လႆႈ။ ၶဝ်ယူႇတၢင်းလႂ်လႃႇ။ ဢေႃႈ ယူႇၽူႈၵဵင်းမႆႇၼႆႉၶႃႈ တီႈၵၢင်ဝဵင်းဢႃႈ တီႈၶႃႈထူဝ်းပေႃးဝၼ်းၼၼ်ႉၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈလုၵ်ႈ။ ဝၼ်းထီႉ 15 ၼႆႉ မၼ်းလိူၼ် 8 မႂ်ႇ။ 8 မႂ်ႇ 8 မႂ်ႇ 1 ၶမ်ႈ မၼ်းပဵၼ်လိူၼ်မၵ်းၶမ်ႈ ၵူၼ်းဢၢင်ႇၵႃႇ။ ဢေႃႈ 1 ၶမ်ႈၼၼ်ႉ ပဵၼ်ပုၼ်ႈၽွၼ်းလီၼႃႇ ၼႂ်းၼၢမ်ႇမၼ်းၼေႃႈ။ ဢေႃႈ ဢေႃႈ ဢၼ်တီႈဝႃႈ ဢၼ်ပေႃးဝႃႈႁႂ်ႈဢွၵ်ႇဝၼ်းၸၼ် ဝၼ်းထီႉ 15 ၼၼ်ႉၼႃႇ။ ၼၼ်ႉၼႃႇၶႃႈ သိုဝ်ႉဝၼ်းၼၼ်ႉၼႃႇ လႆႈလီၼႃႇ။ ဢေႃႈ ပိူၼ်ႈမိူင်းႁဝ်းၼႆႉ 2 ၶမ်ႈယဝ်ႉ ပေႃးလႆႈၸႂ်ႈၼေႃႈ။ ဢၼ်ၼၼ်ႉ ၽဵင်ႇပဵင်းၵၼ်ၶႃႈ ၸႂ်ႈပိူင်ႈၵၼ်ပီၼႆႉၼေႃႈ။ ဢေႃႈ ၶႃႈ။ ပဵၼ်တုတိယဝႃႇ ၶဝ်ဝႃႈ လိူၼ် 8 ႁူၺ်ထီႉ 2 မိူၼ်ၵၼ်ၼႃႇ ၼႃႇ။ ၶႃႈ ၶႃႈ။ ၸႂ်ႈတီႈမိူင်းလႂ်ၼႆႉ။ ဢေႃႈ တၢင်းတွင်ႇၵျီးၼေႃႈ။ ပီႈၼွင်ႉတွင်ႇၵျီးၼေႃႈ။ ဢေႃႈ တီႈၶႃႈထူဝ်းပွၵ်ႈၼႃႇ ထူဝ်းပွၵ်ႈၶႃႈ တီႈမိူဝ်းႁိူၼ်းၼႃႇ ထူဝ်း။ မိူဝ်ႈလဵဝ်ပွၵ်ႈမႃး။ ဢေႃႈ မႃးၶိုၼ်းၼိုင်ႈ။ လူဝ်ႇ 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 လီလီၼႃႇၼေႃႈ။ မိူဝ်ႈလဵဝ် ပုၵ်ႈၸေႃႇတဵၼ်းတီႈလႂ်လႃႇ။ ဢေႃႈ တီႈဝတ်ႉသၶိင်ၼႆႉဢေႃႈ။ ၸမ်ၸမ်ၼႆႉၼေႃႈ။ ဢေႃႈ ၶႃႈ ၶႃႈ။ လႆႈလႆႈ ယူႇလီမၢၵ်ႈမီးလုၵ်ႈ မႂ်ႇသုင်။ ဢေႃႈ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ။ ဢေႃႈၶႃႈ ၼႆႉ ၸွင်ႇၸႂ်ႈပေႃႈၸေးလေးၶႃႈ။ ၸႂ်ႈယဝ်ႉလုၵ်ႈဢႃႈ။ ဢေႃႈ ၶႃႈ ၶႂ်ႈပုၵ်ႈၸေႃႇတဵၼ်း ဢဝ်ၵႃႈလႂ်ၶႃႈၼႃႇ။ တၢင်းလႂ်လႃႇလုၵ်ႈ။ ၶႃႈယူႇတၢင်းပႃႇမိူတ်ႇၼႆႉဢေႃႈ။ ပႃႇမိူတ်ႇ ၵဵင်းမႆႇၼႆႉၼေႃႈ။ ဢေႃႈ ၵဵင်းမႆႇဢေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်လုၵ်ႈ။ ၶဝ်ႈပႆဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉတိင်ႇ ပႃႇလႅတ်ႇၼၼ်ႉၼႃႇလုၵ်ႈ။ ဢေႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉတိင်ႇ ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႉႁဝ်းၼၼ်ႉၼေႃႈ။ ဢေႃႈ လၢႆးတႆးႁိုဝ်ၶႃႈ ႁူႉၼေႃႈ။ ဢေႃႈ တေတႆႈပေႃးႁႂ်ႈလီၼႆၵေႃႈ ဝၼ်းၼၼ်ႉတႆႈ 8 1 ၸုမ်ႇၼေႃႈ၊ ဝၼ်းလိူၼ်လပ်း ဝၼ်းထီႉ 14 ၼႃႇ။ ဢေႃႈ။ ယဝ်ႉၵေႃႈ ဝၼ်းလိူၼ် 8 မႂ်ႇ ပထမ 8 ပထမမႂ်ႇ 1 ၶမ်ႈၼၼ်ႉ တႆႈထႅင်ႈၼိုင်ႈၸုမ်ႇၼေႃႈ။ ဢေႃႈ မၼ်းတေပဵၼ်ပုၼ်ႈၽွၼ်းလီ ႁႂ်ႈႁဝ်းၶတ်းသီသုၵ်ႈသူၺ်ႇလၢင်ႉ တီႈဢမ်ႇလီ ပႅတ်ႈဢွၼ်တၢင်းယဝ်ႉ ၸင်ႇၵွႆႈတႆႈဢဝ်ၶိုၼ်းၼေႃႈ။ ဢေႃႈ ဢေႃႈၶႃႈ။ ၵဵဝ်ႇၸၢတ်ႈလၢတ်ႈမႃးလႄႈ ဢေႃႈၶႃႈ တေဢဝ်လၢႆၸုမ်ႇၵေႃႈ လၢတ်ႈပိူၼ်ႈၼၼ်ႉၼေႃႈ။ ဢေႃႈ ဢေႃႈၶႃႈ ၸဝ်ႈမႃးၶႃႈ။ ယိၼ်းလီၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၸဝ်ႈၵေႃႉၶႃႈ ဢၼ်ၼႆႉ ၶႃႈ ဢေႃႈ ဢၼ်ၼႆႉ မႄႈၶႃႈၼႆႉ မၼ်းၸိုဝ်ႈဢေးၵျၢင်ႉၶႃႈ ဢူႈၼႆႉ ၸွင်ႇတေၶၢႆလႆႈၶႃႈ။ တေၶၢႆႁိူၼ်းၼႆႁႃႉၼႃႇ။ ၸႂ်ႈ မၼ်းၶၢႆမႃးယူႇ လူင်းမႃးယူႇၸွမ်းႁဝ်းၼႆႉၶႃႈ။ ဢေႃႈ မၼ်းယူႇတၢင်းလႂ်လႃႇ။ ဢေႃႈ မၼ်းယူႇမိူင်းၽၢင်ၶႃႈ။ ယူႇမိူင်းၽၢင် ႁဝ်းယူႇၵဵင်းမႆႇၼႄႇ။ ဢေႃႈ ၶႃႈယူႇၵဵင်းလၢဝ်းၶႃႈ။ ယူႇၵဵင်းလၢဝ်း ၶၢႆမႃးလႆႈမိူဝ်ႈၼႆႉၼႃႇ။ ဢေႃႈ မိူဝ်ႈၼႆႉၶႃႈ။ မိူဝ်ႈၼႆႉလႆႈ မိူဝ်ႈၼႆႉလႆႈ ယဝ်ႉၵေႃႈ ဝၼ်းထီႉ ဢၼ်ၼႆႉလႆႈၼေႃႈ ဝၼ်းထီႉ 15 ၼႃႇ။ ဢေႃႈ ဝၼ်းထီႉ 11 ဝၼ်းထီႉ 11 ဝၼ်းထီႉ 15 လႆႈၼႃႇ။ ဢေႃႈ ၸူမ်းၶႃႈ မႂ်ႇသုင်ၶႃႈ။ ၵဵင်းလၢဝ်းၼႆႉ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ။ ဢေႃႈ ပုၵ်ႈၸေႃႇ ဢၼ်ၼၼ်ႉ ပဵၼ်မႄႈၼႃႉၶႃႈ။ မႄႈၼႃႉ ၸရိယႃး သိင်ႇၵိူဝ်ၼႆႉၼေႃႈ။ ၶႃႈ ဢေႃႈ ၸႂ်ႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁႂ်ႈလုၵ်ႈ။ ဢေႃႈ ယွၼ်းထၢမ်ပေႃႈ လိူၼ်လပ်းၼႆႉ ဝၼ်းတိတ်ႉၶႃႈလႃႇၼၼ်ႉပေႃႈ။ ဝၼ်းတိတ်ႉတီႈ 14 လုၵ်ႈ တၼင်းၼူၺ်ႇ ဝၼ်းတိတ်ႉတီႈ 14 ၼေႃႈ။ ဢေႃႈ။ ဝၼ်းၼၼ်ႉ တႆႈ 8။ ဢေႃႈ ပေႃႈ ၶိုၼ်းတႆႈဢဝ်လူးပေႃႈ။ ဝၼ်းတၼင်းလႃႇ ဝၼ်းၸၼ်တီႈ 15 လိူၼ် 8 မႂ်ႇ ပထမ 8 မႂ်ႇ 1 ၶမ်ႈၼၼ်ႉ တႆႈဢဝ်ၶိုၼ်းၼေႃႈ။ ဢေႃႈ ဢေႃႈၶႃႈပေႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ၵႂႃႇပုၵ်ႈၸေႃႇတီႈမႄႈမႃႇလီႇၶမ်ႈဝႃးဢေႃႈ။ တၼ်းၶိုတ်းပိူၼ်ႈယူႇၼေႃႈ။ ဢေႃႈ တၼ်းၶိုတ်းဢေႃႈ။ ၵုသူဝ်ႇထုၵ်ႇ ၵုသူဝ်ႇထုၵ်ႇ သူးတွင်းထိုင်ၼႃႇလုၵ်ႈၼႃႇ။ ဢေႃႈၶႃႈပေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ ဢေႃႈၶႃႈ။ ဢေႃႈၶႃႈ ဝႃႈႁိုဝ်ၶႃႈ။ ႁႄႇလူဝ်ႇၶႃႈ။ ၶႃႈ တၢင်း တၢင်းၵၼ်ၵမ်ႇပႅင်းၶႃႈ ၵေႃႈလႆႈၶႃႈ ၼၼ်ႉၸိူင်ႉၼႃႇ။ ၵၼ်ၵမ်ႇပႅင်း ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈၼႃႇ။ ဢေႃႈ ဝဵင်းၵုမ်ၵၢမ် မီးတင်းလၢႆၶႃႈၼႃႇ။ ပေႃးယူႇသၼ်ၵမ်ႇပႅင်း မႃးတီႈတၢင်း သဵၼ်ႈတၢင်းၽၢႆႇတူၵ်းဢႃႈ တူၵ်းၵူႈဝၼ်းႁဝ်းဢႃႈ သဵၼ်ႈတၢင်းႁၢင်လူင် ဝဵင်းၵုမ်ၵၢမ်ဢႃႈ။ ဢေႃႈ။ သဵၼ်ႈတၢင်းႁၢင်လူင် ဝဵင်းၵုမ်ၵၢမ်။ ဢေႃႈ တၢင်းဝဵင်းၵုမ်ၵၢမ်ၼႆႉၼေႃႈ။ သုၼ်ၶေႃႈမုၼ်း ဝဵင်းၵုမ်ၵၢမ် လုၵ်ႉတီႈ 5 ႁွင်ႈတီႈ 5 ၶႃႈၼႃႇ။ ဢေႃႈၶႃႈ။ ၵႂႃႇၽုၵ်ႇၸေႃႇတီႈၼၼ်ႈၼေႃႈ။ ဢေႃႈၶႃႈ ၶႃႈပဵၼ်ဝၼ်းပုတ်ႉဢေႃႈ ပေႃႈသြႃႇ။ လႆႈ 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 ၽုၵ်ႇၸေႃႇ ႁႂ်ႈလႆႈၽုၵ်ႇၶၢႆတႆးပႅတ်ႈၵၼ်ၼႃႇ။ ဢေႃႈၶႃႈ။ မႂ်ႇသုင်။ မႂ်ႇသုင်ၶႃႈ။ ယၢၼ်ၽၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း ႁိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ၵၢင်ၸႂ်ၸၢႆးတႄႉ မီးဝႆႉၸိူင်ႉၼင်ႇၼၼ် ၼၢင်းၼွင်ႉဢွၼ်ႇ ပီႈတၢမ်ၸႂ် ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ် ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း ႁိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ် ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ် ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း ႁိုင်ၼၢၼ်းၵႃႈႁိုဝ် ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ် ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ် ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး သၼ်တႃႇၵၢင်ၸႂ် တီႈပရၢတ်ႈထၼႃႇ တီႈမီးတၢင်းၵဵဝ်ႇၸႃး ဢထိတ်ႉထၢၼ်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵႆႈတႆႈ တၢင်းၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၶၢတ်ႇ ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်း တီႈဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီးဝၢၼ်ႈမိူင်း တီႈဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃး တီႈပရၢတ်ႈထၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇ ဢႃႇယုင်ႇၽွၼ်းလီ မျႃႉထွၵ်ႇမျွၵ်ႉပၼ်ၵူႈပွၵ်ႈ ပွၵ်ႈမျွၵ်ႉပၼ်ၵူႈပၢၼ် ပၢၼ်ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး ဢေႃးဝႃႇတတြႃး တီႈၵဵဝ်ႇၸႃး ႁဵတ်းမႃးႁႃလႆႈ ဢမ်ႇပၼ်လႆႈတၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇပီႈတေႃႇၼွင်ႉသေလႄႈ ၶႅၼ်းတေႃႈတီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်း ဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵိုၵ်းၵမ်ႇၽႃႇ လေႃးၵ ႁႂ်ႈလီႁႂ်ႈၵျႃႉ လေႃးၵီႇယ လေႃးၵုတ်ႉတရ ပွင်ႇၸႅင်ႈလႅင်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း မႃးပုၵ်ႈၸေႃႇ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေ ထမ်ႈပႃ ႁူၺ်ႈၽႃ ၵွင်းမုင်ႈမိူင်း မႃးပုၵ်ႈၸေႃႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်းၵေႃႈလႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပီႈၼွင်ႉတၢင်းၸၢၼ်းမိူင်းၵွင်း ပီႈၼွင်ႉတၢင်းၵုင်းမႆႉသၵ်း ၸႃႉၸိူဝ်းၼႆႉၶႃႈ မႃးပုၵ်ႈၸေႃႇ ၼႂ်းဝဵင်းမႄႈႁွင်ႈသွၼ်ၶႃႈ။ ၸဝ်ႈတီႈ ၸွမ်းႁႆႈၸွမ်းသူၼ်ၼႆႉၶႃႈလူး ပေႃႈ ဝၼ်းလႂ်လီၶႃႈ။ လုၵ်ႈၵိူတ်ႇဝၼ်းသင်လူး။ ဢၼ်ဝၼ်းၽတ်းတင်းဝၼ်းသဝ်ၼႆႉဢေႃႈၶႃႈ။ လႆႈပဵၼ်ဝၼ်းသဝ်ဢေႃႈ။ ဝၼ်းၽတ်းလႄႈဝၼ်းသဝ်ၼႆႉၼေႃႈ။ ဢဝ်ဝၼ်းထီႉ 11 ၶႅမ်ႉၼႃႇလုၵ်ႈ ဝၼ်းထီႉ 11 ဝၼ်း ၵိူတ်ႇ 11 လိူၼ်ၼႆႉၼေႃႈ ပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈၶႃႈ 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 ၸူမ်းၼမ်ၼမ်ၶႃႈ ပေႃႈ မႂ်ႇသုင်ၶႃႈ။ ၶႃႈ ၶႃႈ ဢေႃႈ ပေႃႈ လုၵ်ႈဝၼ်းဢႃးတိတ်ႉၼႆႉ သိုဝ်ႉလူတ်ႉၼႆႉ ပၼ်သီၸိူင်ႉႁိုဝ် ႁႂ်ႈၶႅမ်ႉၶႃႈ ပေႃႈ။ ၽူဝ်ဝၼ်းတၼင်းၼူၺ်ႇ ဝၼ်းတိတ်ႉ မေးလူး။ ဝၼ်းသဝ်ၶႃႈ။ မေး ၸၼေႇ ဝၼ်းသဝ် လုၵ်ႈလၢင်းလူး လုၵ်ႈ။ လုၵ်ႈပဵၼ်ဝၼ်းသုၵ်း။ လုၵ်ႈသုၵ်း မႄႈသဝ် မီးလၢႆၵေႃႉလႃႇ လုၵ်ႈ လုၵ်ႈႁဝ်း။ မီးၵေႃႉလဵဝ်ဝႆႉၶႃႈ။ ၵေႃႉလဵဝ်ၼႆၼေႃႈ။ တေဢဝ်သင်ၶႄႇၼႆႉ ၵႃးယႂ်ႇလုၵ်ႈ။ ဢဝ်ၵႃးယႂ်ႇၶႃႈ။ ဢဝ်ၵႃးယႂ်ႇ ဢဝ်သီၶၢဝ်ၶႅမ်ႉၼႃႇလုၵ်ႈ။ ဢေႃႈ ဢေႃႈ။ သီၶၢဝ်ၶႅမ်ႉၼႃႇၼေႃႈ။ ယဝ်ႉၵေႃႈ သိုဝ်ႉဝၼ်းထီႉ 15 လုၵ်ႈ ၶႅမ်ႉၼႃႇၼႃႇ။ ဢေႃႈၶႃႈ။ လိူၼ် 8 မႂ်ႇ ပထမမႂ်ႇ 1 ၶမ်ႈၼၼ်ႉၼေႃႈ။ ဢေႃႈၶႃႈ။ ႁဝ်းတႆႈတဵၼ်းဢဝ်ၶိုၼ်းဝၼ်းၼၼ်ႉၼႃႇ။ ယူႇတၢင်းလႂ်လုၵ်ႈ။ ၶႃႈယူႇတၢင်းႁၢင်လူင်ၶႃႈ။ ဢလူဝ်း ၽုၵ်ႇၸေႃႇတဵၼ်းတီႈလႂ်လႃႇၼႆႉ တၢင်းႁၢင်လူင်။ ဝဵင်းၵုမ်ၵၢမ်ၶႃႈ။ ၸမ်ၼႆၼေႃႈ။ ဢေႃႈ ဝဵင်းၵုမ်ၵၢမ် ၸမ်ၸမ်ဝႆႉၶႃႈ။ တႆႈမႃးႁိုင်ယဝ်ႉၼႆ လုၵ်ႈ လၢႆပီယဝ်ႉၼႆ။ ၶႃႈ လိူမ်ႈတႆႈတေလၢႆပီယဝ်ႉၶႃႈ ၵမ်လင်ႁဵၼ်းၼႂ်းဝိထယုၶႃႈၼၼ်ႉၼႃႇ။ လႆႈ လႆႈ ၵူဝ်းၵႂႃႇတႆႈတႃႇသေႇၼႃႇလုၵ်ႈၼႃႇ ၼင်ႇႁိုဝ်လုၵ်ႈၵေႃႈ တေၶိုၼ်ႈယႂ်ႇတူဝ်ႈတွၼ်းၵၼ် တၢင်းၼႃႈႁိူၼ်းလႄႈ ၸီးပႂႃးယေးၼေႃႈ။ ၶႃႈ ၸူမ်းၶႃႈပေႃႈ။ ၸႃႇတိမိူင်းလႂ်ၼႆႉလုၵ်ႈ။ ၶႃႈယူႇမိူင်းယႂ်ၶႃႈ။ ပီႈၼွင်ႉမိူင်းယႂ် မႃးၵႆၵူၺ်းၼေႃႈ။ ဢေႃႈ ၵႆမိူၼ်ၵၼ်ၶႃႈ။ လူဝ်ႇ လူဝ်ႇ ၽၢတ်ႇဝၢၼ်ႈယၢၼ်မိူင်းမႃးလၢႆပီယဝ်ႉလႃႇလုၵ်ႈ။ ၶႃႈ လႆႈ 7-8 ပီယဝ်ႉၶႃႈ ယူႇၼႆႉ။ လူဝ်ႇ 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 မေးၵေႃႈမိူင်းလဵဝ်ၵၼ်ၼႃႇ။ ဢေႃႈ မိူင်းလဵဝ်ၼႃႇၶႃႈ။ လီ လီ ႁၵ်ႉၵၼ် ပႅင်းၵၼ် မဵတ်ႉတႃႇ ယူႇလူၺ်ႈၵၼ် ၶိုၼ်ႈယႂ်ႇတူဝ်ႈတွၼ်းၼႃႇ။ ဢေႃႈၶႃႈ ၸူမ်းၶႃႈပေႃႈ။ မႂ်ႇသုင် ယိၼ်းလီ။ မႂ်ႇသုင်ၶႃႈ။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉႁွႆးႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ် ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း မိူင်းၼၼ်ႉၵေႃႈ ယႃႇလိုမ်းၵၼ် ႁၼ်ၸႂ်ဝၢၼ်ႁႃ ပေႃးၸၢႆးတေပႅၵ်ႇၸႂ် ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉႁွႆးႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း မိူင်းၼၼ်ႉၵေႃႈ ႁႂ်ႈယႃႇလိုမ်းၵၼ် ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉႁွႆးႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ။ မိူဝ်ႈၵႆႈၵေႃႈ ၸႂ်ထိုင်မိူဝ်ႈႁၵ်ႉၵၼ် ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း လႄႈ ၽူႈႁွင်ႉၵီႇတိတ်ႉၵေႃႈ ပဵၼ်ၼွင်ႉၼၢင်းမူၺ်ဢူးၶႃႈ။ ၸႂ်ထိုင်မိူဝ်ႈႁၵ်ႉၵၼ် မိူၼ်ၼင်ႇၵၼ်ၶႃႈ။ တေမေႃမေးၵၼ် တေထုပ်ႉပေႃႉႁႅမ်ငႅၼ်း ပေႉၵိၼ်ၵၼ် မၢပ်ႇမႂ်းတေႃႇၵၼ်ၵေႃႈ ၶုၵ်းၶူၼ်ႉဝူၼ်ႉထိုင်ပႃႈလင်ၶႃႈ။ မိူဝ်ႈၶုၵ်းၸႂ်လႆႈၶႆႈၸႂ်ထိုင် မိူဝ်ႈတေႁၵ်ႉၵၼ် မိူဝ်ႈတိုၵ်ႉၵျိူၵ်ႈၵၼ်ၶႃႈ။ ၼင်ႇႁိုဝ် တေဢမ်ႇလႆႈမီးၸႂ် တႃႇတီႈတေႁဵတ်းဝူတ်ႈၵၢမ်ႇ တၢင်းတီႈဢမ်ႇလီတေႃႇၵၼ်၊ ၼင်ႇႁိုဝ် တေဢမ်ႇပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢပျတ်ႈ ၵူဝ်ၸႂ်ပီႈဢမ်ႇႁၵ်ႉၼင်ႇၼွင်ႉလႆႈ ၵွပ်ႈၼွင်ႉပဵၼ်လုၵ်ႈၵူၼ်းၽၢၼ်။ ပေႃးၸႂ်ႁၵ်ႉတႄႉ ၸွမ်းၼွင်ႉမႃးလူး မၢဝ်ႇပီႈၸၢႆးဢိူၺ်း။ ယၢင်ႈပႆၸွမ်းသဵၼ်ႈတၢင်းႁၵ်ႉသွင်ႇႁႃ မိူဝ်းၵႂႃႇထိုင်တီႈယိူင်းမၢႆ။ မီးတူဝ် ႁူဝ်ၸႂ်ဢွၼ်ႇၵူၺ်း ၸၢႆးဢိူၺ်း တေယိုၼ်ႈမႅင်ႇၸူးပီႈၼႆၵေႃႈ ၵူဝ်ၸႂ်လႆႈမႃးၼႃႈလဵၵ်ႉၵႄႈပိူၼ်ႈ ၵွပ်ႈၼွင်ႉပဵၼ်လုၵ်ႈၵူၼ်းၽၢၼ်။ ပေႃးၶႄႉငိုၼ်းၶမ်းတႄႉ ၼွင်ႉသုမ်းယူႇ ႁိုဝ်ၸၢင်ႈမီးပၼ် ပေႃးၶႄႉၵၼ်လွင်ႈတၢင်းႁၵ်ႉၸႅတ်ႈတႄႉ ၸၢင်ႈတူၺ်းၵေႃႈဢမ်ႇသုမ်းၽႂ်။